မႂ်ႇသုင်ၶႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆး။ မိူဝ်ႈၼႆႉ ဝၼ်းထီႉ 28 လိူၼ် 12 2019 ၶႃႈ။ ၶမ်ႈၶိုၼ်းၼႆႉၼေႃႈ ၶၢဝ်းယၢမ်း 9 မူင်း 25 ၼႃးထီးၼေႃႈ ၼႂ်းမိူင်းၸိုင်ႈထႆးၵေႃႈ မႃးႁူပ်ႉမႃးၺႃးၵၼ် တင်းၶႃႈၸၢႆးယွတ်ႈၼုမ်ႇ တင်းပွၵ်ႈၼိုင်ႈၼႆႉၼေႃႈ။ ၶမ်ႈၶိုၼ်းၼႆႉ လၢႆးၵၢၼ်ပုၵ်ႉတႆးတိုၼ်ႇၼႆႉၵေႃႈ ဢွၼ်ဢဝ်ပီႈၼွင်ႉတႆးႁဝ်းၶႃႈ မႃးထွမ်ႇၶၢဝ်ႇ ၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်းၵႂႃႇၸွမ်းၵၼ်ထႅင်ႈၶႃႈ။ ဢေႃႈၶႃႈ ႁူဝ်ၶေႃႈၶၢဝ်ႇထီႉၼိုင်ႈၼႆႉၼေႃႈ ပေႃႈမႄႈၵူၼ်းမိူင်းဝဵင်းတႃႈၶီႈလဵၵ်းၼႆႉၼေႃႈ ဢဝ်ၽႃႈဝႂ်ၸွႆႈထႅမ် ၵေႃႉသိုၵ်းတပ်ႉသိုၵ်းၸိုင်ႈတႆးၼႆႉၼေႃႈ RCSS/SSA ငဝ်ႈၸိုင်ႈလွႆတႆးလႅင်းၼႆႉၼေႃႈ မိူဝ်ႈဝႃးဝၼ်းထီႉ 27 လိူၼ် 12 2019 ၶႃႈ။ ပေႃႈမႄႈၵူၼ်းမိူင်းၼေႃႈ ဝဵင်းတႃႈၶီႈလဵၵ်း ဢမ်ႇၶႂ်ႈဢွၵ်ႇၸိုဝ်ႈ ဢဝ်ၶူဝ်းၶွင်ၸႂ်ႉတိုဝ်း မိူၼ်ၼင်ႇၽႃႈဝႂ်ၼေႃႈ 3000 ၽိုၼ် ၸွႆႈထႅမ်ပၼ်ထိုင်တီႈ ၵေႃႉသိုၵ်းတပ်ႉသိုၵ်းၸိုင်ႈတႆးၼေႃႈ RCSS/SSA ငဝ်ႈၸိုင်ႈလွႆတႆးလႅင်းၼေႃႈ ပိူဝ်ႈတႃႇႁႂ်ႈလႆႈပဵၼ်ႁႅင်းၸႂ်လႄႈ လွင်ႈၵမ်ႉထႅမ်တီႈၵေႃႉသိုၵ်းၵေႃႉႁၢၼ်ၶဝ် ဝႃႈၼႆၼေႃႈ။ ၽူႈယူႇတီႈၽူႈမီးပုၼ်ႈၽွၼ်း ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ၵေႃႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ် ထိုင်တီႈပေႃႈမႄႈၵူၼ်းမိူင်းဝဵင်းတႃႈၶီႈလဵၵ်းလႄႈ ၸင်ႇလႆႈႁဵတ်းဝႂ် ယုၵ်ႉယွင်ႈဢဝ်ၵုင်ႇဢဝ်မုၼ် ဢၢပ်ႈယိုၼ်ႈပၼ် ၽူႈမီးၼမ်ႉၸႂ်ၸေႇတၼႃႇ ၽိူၵ်ႇၸိုၼ်ႈၶၢဝ်သႂ် ႁႂ်ႈပဵၼ်တီႈမၢႆတွင်း ၵိုၵ်းပိုၼ်းယူႇယဝ်ႉၼႆၼေႃႈ။ ၼႂ်းဝၼ်းထီႉ 27 ၼႆႉၵူၺ်းၼင်ႇၵဝ်ႇ ပေႃႈမႄႈၵူၼ်းမိူင်းဝဵင်းတႃႈၶီႈလဵၵ်း ဢမ်ႇၶႂ်ႈဢွၵ်ႇၸိုဝ်ႈ ဢဝ်ၽႃႈဝႂ်ထႅင်ႈ 365 ၽိုၼ်ၼႆၼေႃႈ။ ဢိၵ်ႇတင်း ၶူဝ်းၶွင်တႃႇၸႂ်ႉတိုဝ်း သုၼ်ႇတူဝ်လုၵ်ႈႁဵၼ်းတင်းၼမ် မႃးၸွႆႈထႅမ်ပၼ် ၵေႃႇမတီႇပၢႆးပိင်ႇၺႃႇ ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS မိူၼ်ၵၼ် ဝႃႈၼႆၼႆႉ။ ၼႆႉၵေႃႈ တေလႆႈႁၼ်ဝႃႈၼႆၼေႃႈ ပီႈၼွင်ႉတႆးႁဝ်းၶႃႈ ၽူႈမီးၼမ်ႉၸႂ်ၸေႇတၼႃႇ ၽိူၵ်ႇၸိုၼ်ႈၶၢဝ်သႂ်ၼႆၼေႃႈ ဝဵင်းတႃႈၶီႈလဵၵ်းၼႆၼေႃႈ ၵေႃႉၼိုင်ႈၵေႃႈ ၸွႆႈထႅမ်ပၼ် ၽႃႈဝႂ်ၼႆၼေႃႈ တႃႇ 3000 ၽိုၼ်ႁႃႉ ပီႈၼွင်ႉၽူႈပၼ်ႁႅင်း။ ဢၼ်ၼႆႉၵေႃႈ တေလႆႈဝႃႈပဵၼ်ၽွၼ်းလီ တႃႇတပ်ႉသိုၵ်းၸိုင်ႈတႆးႁဝ်းၶႃႈတႄႉတႄႉၼႆၼေႃႈ။ ၵွပ်ႈဝႃႈ ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ ပဵၼ်ၶၢဝ်းၵတ်းဝႆႉၼႆၼေႃႈ သင်ဢမ်ႇမီးၽႃႈဝႂ် သင်ဢမ်ႇမီးၽႃႈႁူမ်ႇၼႆၵေႃႈ တေၵိၼ်းၸႂ်ဝႆႉၶႃႈ။ ဢၼ်ၼႆႉၶႃႈ ႁဝ်းၶႃႈၵေႃႈ ယိၼ်းၸူမ်းၸွမ်းၼႆၼေႃႈ။ ႁဝ်းၶႃႈ ပေႃႈမႄႈၵူၼ်းမိူင်းၼႆႉၵေႃႈ ယိၼ်းၸူမ်းၸွမ်း ပီႈၼွင်ႉတႆးႁဝ်းၶႃႈ ဝဵင်းတႃႈၶီႈလဵၵ်းၼႆၼေႃႈ တီႈဢၼ်မီးၼမ်ႉၸႂ်ၸေႇတၼႃႇ ၽိူၵ်ႇၸိုၼ်ႈၶၢဝ်သႂ်ၼႆၼေႃႈ ၸွႆႈထႅမ်ပၼ် တပ်ႉသိုၵ်းၸိုင်ႈတႆးႁဝ်းၶႃႈ တပ်ႉသိုၵ်းၸိုင်ႈတႆး RCSS/SSA ၼႆၼေႃႈ ငဝ်ႈၸိုင်ႈလွႆတႆးလႅင်း ဢေႃႈၶႃႈ။ မီးဝႆႉသွင်ၵေႃႉၼႆၼေႃႈ ၵေႃႉၼိုင်ႈၵေႃႈ ၽႃႈဝႂ်ၼႆၼေႃႈ ထႅင်ႈ 365 ၽိုၼ်ၼႆၼေႃႈ လႄႈတင်း ၶူဝ်းၶွင်ၸႂ်ႉတိုဝ်းမိူၼ်ၵၼ်ၼႆၼေႃႈ။ ၼႆႉၵေႃႈ ပီႈၼွင်ႉဝဵင်းတႃႈၶီႈလဵၵ်းမိူၼ်ၵၼ်ၼႆၼေႃႈ ပိူၼ်ႈၵေႃႈဢမ်ႇၶႂ်ႈဢွၵ်ႇၸိုဝ်ႈၼႆၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တင်းမူတ်းၵေႃႈ မီးဝႆႉယူႇ သွင်ၵေႃႉၼႆၼေႃႈ တီႈဢၼ် ၸွႆႈၵမ်ႉထႅမ်ပၼ်ၼႆၼေႃႈ တပ်ႉသိုၵ်းၸိုင်ႈတႆးႁဝ်းၶႃႈ RCSS ၼႆၼေႃႈ တီႈငဝ်ႈၸိုင်ႈလွႆတႆးလႅင်းၼႆၼေႃႈ ဢဝ်ၽႃႈႁူမ်ႇၼႆၼေႃႈ တင်းမူတ်းၵေႃႈ မႅၼ်ႈယူႇ 3365 ၽိုၼ်ၼႆၼေႃႈ။ ၼႆႉၵေႃႈ ဝူၼ်ႉမႃးတေလႆႈ ၼွၼ်းလပ်းၽၼ်လီၼႆၼေႃႈ ၼွၼ်းဢုၼ်ႇၵၼ်ယူႇၼႆၼေႃႈ ၵွပ်ႈဝႃႈ မီးၽႃႈဝႂ်ယဝ်ႉၼႆၼေႃႈ။ သင်မီးၽႃႈဝႂ်ၼႆၵေႃႈ တေၼွၼ်းဢမ်ႇလပ်းၽၼ်လီလႆႈၼႆၼေႃႈ ၵွပ်ႈဝႃႈမၼ်းၵတ်း ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ ပဵၼ်ဝႆႉၶၢဝ်းၵတ်းၼႆၼေႃႈ ပီႈၼွင်ႉၽူႈပၼ်ႁႅင်း။ တႄႇမိူဝ်ႈၼႆႉ ႁဝ်းၶႃႈယူႇဝႆႉၼႂ်းၶူဝ်းၼႂ်းဝဵင်းၼႆၼေႃႈ ယူႇဝႆႉၼႂ်းဝဵင်းၵဵင်းမႂ်ႇၼႆႉတႄႉၵေႃႈ ဢမ်ႇၵတ်းၶႃႈ။ ၶႃႈၸၢႆးၼုမ်ႇၼႆႉၵေႃႈ ႁူမ်ႇၽႃႈဝႂ်ၽိုၼ်လဵဝ်ၵူၺ်းၼႆၼေႃႈ ဢမ်ႇပေႃးၵတ်းၵႃႈႁိုဝ်ၼႆၼေႃႈ။ သင်ဝႃႈႁဝ်းၶႃႈ ယူႇဝႆႉၼိူဝ်လွႆၼႆၼေႃႈ မိူၼ်ၼင်ႇငဝ်ႈၸိုင်ႈလွႆတႆးလႅင်းၼႆႉၼႆၼေႃႈ ၵေႃႈတေလႆႈႁၼ်ဝႃႈ ၼိူဝ်လွႆၼၼ်ႉ မၼ်းၵတ်းတႄႉႁႃႉ ပီႈၼွင်ႉၽူႈပၼ်ႁႅင်း။ ၵွပ်ႈဝႃႈ တူၼ်ႈမႆႉတူၼ်ႈတွၵ်ႇၼႆၼေႃႈ သၽႃႇဝမၼ်း ၶႅမ်ႉလႅပ်ႈၼႆၼေႃႈ။ ဢၼ်ၼႆႉၶႃႈ ၶၢဝ်းမႆႈၵေႃႈ ဢမ်ႇပေႃးမႆႈၼႆၼေႃႈ တႄႇၶၢဝ်းၵတ်းသမ်ႉ တေၵတ်းဝႆႉၼႆၼေႃႈ။ မိူၼ်ၼင်ႇ ဝၢၼ်ႈၵိူတ်ႇမိူင်းၼွၼ်းႁဝ်းၶႃႈၼႆၼေႃႈ မိူၼ်ၼင်ႇၼႂ်းမိူင်းသၼ်လွႆၸိုင်ႈတႆးၼႆၼေႃႈ ၵေႃႈတေၵတ်းဝႆႉၶႃႈ ပေႃးၶၢဝ်းၵတ်းၼႆၼေႃႈ ပဵၼ်ဝႆႉၸိူင်ႉၼႆၶႃႈ။ ဢေႃႈၶႃႈ တေလႆႈဝႃႈ ႁၼ်ဝႃႈ သၽႃႇဝ မိူင်းသၼ်လွႆၸိုင်ႈတႆးၶႃႈၼၼ်ႉၼႆႉ တိုၵ်ႉၶႅမ်ႉလႅပ်ႈယူႇၼႆႉၶႃႈၼေႃႈ။ ပဵၼ်မႃးၸိူင်ႉၼႆၶႃႈ။ ၼႃႇ ႁဝ်းၶႃႈမႃးယူႇၼႂ်းၶူဝ်းၼႂ်းဝဵင်းၼႆႉ မိူၼ်ၼင်ႇၼႂ်းဝဵင်းၵဵင်းမႆႇ ၸိုင်ႈထႆးၼႆႉၵေႃႈ လူတ်ႉၵႃးၵေႃႈၼမ်ၼႆႉၶႃႈၼေႃႈ။ မိူၼ်ၼင်ႇဝႃႈ ႁူင်းငၢၼ်း သဵမ်ဝႃႈ ပဵၼ်တိုၵ်းသဵမ်ဝႃႈၼႆႉၼေႃႈ ဢၼ်ၼႆႉၵေႃႈ မီးဝႆႉတင်းၼမ်ၼေႃႈ။ ၼႆႉၵေႃႈ ႁဵတ်းႁႂ်ႈ မၼ်းဢမ်ႇပေႃးၵတ်းၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်မႃးၸိူင်ႉၼႆၼႆႉၼေႃႈ။ ယူႇၼႂ်းလွႆလႄႈ ယူႇၼႂ်းၶူဝ်းၼႂ်းဝဵင်းၼႆႉၵေႃႈ တေပိူင်ႈၵၼ်ဝႆႉဢိတ်းၼိုင်ႈ လွင်ႈၵတ်းၼႆႉၼေႃႈ။ ယူႇၼႂ်းႁူၺ်ႈၼႂ်းလွႆၼႆႉၵေႃႈ တေၵတ်းဝႆႉၼႆႉၼေႃႈ။ ႁဝ်းၶႃႈယူႇၼႂ်းၶူဝ်းၼႂ်းဝဵင်းၼႆႉၵေႃႈ ဢမ်ႇပေႃးၵတ်းၵႃႈႁိုဝ်ၼႆႉၼေႃႈ။ ၵေႃႈမႅၼ်ႈၽွင်းၶႅမ်ႉၼႆႉၼေႃႈ၊ မႆႈၵေႃႈဢမ်ႇမႆႈ ၵတ်းၵေႃႈဢမ်ႇၵတ်းၼႆႉၼေႃႈ။ ဢေႃႈၶႃႈ သိုပ်ႇသေၼႆႉ ႁဝ်းၵေႃႈမႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇ ၶေႃႈထီႉသွင်ၼေႃႈ။ ၼႆႉၵေႃႈ ၶၢဝ်ႇၵဵဝ်ႇၵပ်းလူၺ်ႈ တူဝ်တၢႆၵူၼ်းသၢမ်ၵေႃႉၼႆႉၼေႃႈ။ ဝဵင်းလႃႈ ဝဵင်းသီႇပေႃႉၶႃႈ။ ဢေႃႈၶႃႈ ႁဝ်းၵေႃႈမႃးတူၺ်းၶၢဝ်ႇၵႂႃႇၸွမ်းၵၼ်ၼႆႉၼေႃႈ။ ထူပ်းႁၼ်တူဝ်တၢႆၵူၼ်းသၢမ်ၵေႃႉၼႆႉၼေႃႈ ၽၢႆႇႁွင်ႇဝၢၼ်ႈၵုင်းမုင်ႇၼႆႉၼေႃႈ ၸႄႈဝဵင်းသီႇပေႃႉ မိူဝ်ႈၼႂ်းဝၼ်းထီႉ 28 လိူၼ် 12 2019 ၶႃႈ။ ၶၢဝ်းယၢမ်းၵၢင်ၼႂ် 8 မူင်းၼၼ်ႉၼႆႉၼေႃႈ လႆႈထူပ်းႁၼ်တူဝ်တၢႆၵူၼ်းသၢမ်ၵေႃႉ ထုၵ်ႇၺႃးယိုဝ်းတၢႆဝႆႉတီႈႁိမ်းၶၢင်ႈတၢင်းလူင် တၢင်းၽၢႆႇႁွင်ႇၵုင်းမုင်ႇ ၸႄႈဝဵင်းသီႇပေႃႉ ၸိုင်ႈတႆးပွတ်းႁွင်ႇၼႆယဝ်ႉၼႆႉၼေႃႈ။ ၵူႈမဵဝ်း ၸုမ်းပရႁိတ ၼေႇၸီးမၵ်ႉၶျႃး သီႇပေႃႉၼေႃႈ လၢတ်ႈၼႄဝႃႈ မိူဝ်ႈၼႆႉ ႁဝ်းၶႃႈလႆႈငိၼ်းလွင်ႈတႅင်ႇလၢတ်ႈမႃးဝႃႈ ထူပ်းႁၼ်တူဝ်တၢႆၵူၼ်း ဢၼ်ထုၵ်ႇၺႃးယိုဝ်းတၢႆ သၢမ်ၵေႃႉ မီးႁွႆးမၢၵ်ႇၵွင်ႈ တီႈၵွၵ်းႁူဝ်သေၼေႃႈ မီးဝႆႉႁိမ်းၶၢင်ႈတၢင်း ၽၢႆႇႁွင်ႇဝၢၼ်ႈၵုင်းမုင်ႇၼႆလႄႈ မိူဝ်ႈၸဝ်ႉၼႆႉ ႁဝ်းၶႃႈလႆႈၵႂႃႇဢဝ်တူဝ်တၢႆတင်းသၢမ်ၵေႃႉသေ သူင်ႇတၢင်းယွတ်ႈ တၢင်းႁူင်းယႃ ဢၼ်ပဵၼ်ၵႂႃႇၼႆႉ မၼ်းပဵၼ်ၶမ်ႈဝႃး ဝႃႈၼႆၼႆႉ လႆႈႁူႉၸွမ်းငဝ်းလၢႆး ၶိုတ်းတၼ်းမီးၼင်ႇၼႆၶႃႈၼႆႉၼေႃႈ။ မိူဝ်ႈဝၼ်းထီႉ 23 လိူၼ် 12 2019 ပူၼ်ႉမႃးၼၼ်ႉၵေႃႈၼႆႉၼေႃႈ ၵူၼ်းဝၢၼ်ႈၼႃးမူၼ်းၼႆႉၼေႃႈ ဢိူင်ႇမိူင်းတၢင်ႇ ၸႄႈဝဵင်းၵျွၵ်ႉမႄးၼႆႉၼေႃႈ ၸိုင်ႈတႆးပွတ်းႁွင်ႇၵေႃႉၼိုင်ႈ ၸိုဝ်ႈႁွင်ႉလုင်းထႄးဢွင်ႇၼႆႉၼေႃႈ ထုၵ်ႇၺႃးၸုမ်းယိပ်းၵွင်ႈၵၢင်ႇ ဢမ်ႇႁူႉၸုမ်းၼႆႉၼေႃႈ ၶဝ်ႈမႃးယိုဝ်း တီႈၼႂ်းႁိူၼ်းသေ လႆႈတၢႆၵႂႃႇတင်းတီႈၼႆယဝ်ႉၼႆႉၼေႃႈ။ ၼႆႉၵေႃႈ တေလႆႈႁၼ်ဝႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆ ၸိုင်ႈတႆးႁဝ်းၶႃႈၼႆႉၼေႃႈ ၵေႃႈလႆႈပဵၼ်လႆႈတၢႆၼႆႉၼေႃႈ ဢၼ်ၼႆႉၶႃႈ။ ႁဵတ်းသင်လႄႈပဵၼ်ၸိူင်ႉၼႆၼႆႉၵေႃႈ ႁဝ်းၶႃႈ ၼႂ်းမိူင်းသၼ်လွႆၸိုင်ႈတႆးၼႆႉၵေႃႈ မီးဝႆႉသိုၵ်းလၢႆမူႇ ယဝ်ႉၵေႃႈလၢႆၸုမ်းၼႆႉၼေႃႈ ၼမ်တႄႉတႄႉၼႆႉၼေႃႈ။ ၵွပ်ႈၼၼ်လႄႈ ႁဝ်းၶႃႈ လူဝ်ႇလႆႈဝႆႉသတိၵၼ်ၼႆႉၼေႃႈ မေႃယူႇမေႃၵိၼ် မေႃၵႂႃႇမေႃပႆၼႆႉၼေႃႈ။ ၵွပ်ႈႁဝ်းၶႃႈ ဢမ်ႇမီးလွင်ႈႁူမ်ႇလူမ်ႈၼႆႉၼေႃႈ ပဵၼ်မႃးၸိူင်ႉၼႆၶႃႈ။ ၵွပ်ႈၼၼ်လႄႈ ႁဝ်းၶႃႈၵေႃႈ လူဝ်ႇလႆႈမေႃဢဝ်တူဝ်လွတ်ႈၸွမ်းၼႆႉၼေႃႈ။ ၵွပ်ႈႁဝ်းၶႃႈ လူဝ်ႇဝႆႉတူဝ်ၶိုင်ၶိုင်ၵၢင်ၵၢင်ၼႆႉၼေႃႈ ယႃႇပေႁိူင်ႈၵိူင်းၵႂႃႇတၢင်းလႂ်ၼႆႉၼေႃႈ။ သင်ဝႃႈၶႃႈႁိူင်ႈၵိူင်းၵႂႃႇတၢင်းမၢၼ်ႈၼႆႉၼေႃႈ ၵေႃႈဢမ်ႇထုၵ်ႇၸႂ်တႆး၊ ႁိူင်ႈၵိူင်းၵႂႃႇတၢင်းတႆးၼႆႉၵေႃႈ ဢမ်ႇထုၵ်ႇၸႂ်မၢၼ်ႈၼႆႉၼေႃႈ ပဵၼ်ဝႆႉၸိူင်ႉၼႆၶႃႈ။ ႁိူင်ႈၵိူင်းၵႂႃႇတၢင်းၸုမ်းၼိုင်ႈ ၸုမ်းၼိုင်ႈၵေႃႈ ဢမ်ႇထုၵ်ႇၸႂ်ၼႆႉၼေႃႈ။ ၵူၼ်းႁၵ်ႉႁဝ်းၶႃႈၵေႃႈမီး ၵူၼ်းၸင်းႁဝ်းၶႃႈၵေႃႈမီးၼႆႉ။ ၵွပ်ႈၼၼ်လႄႈ ႁဝ်းၶႃႈ လူဝ်ႇယူႇ မေႃယူႇမေႃၵိၼ်ၼႆႉၼေႃႈ ၵွပ်ႈဝႃႈ ပဵၼ်ဝႆႉၸိူင်ႉၼႆၶႃႈ။ ၵွပ်ႈ တီႈမၼ်းပဵၼ်မႃးၸိူင်ႉၼႆၼႆႉ ႁဝ်းၶႃႈမႃးလဵပ်ႈႁဵၼ်းတူၺ်း ပဵၼ်ယွၼ်ႉၽႂ်ၼႆႉၼေႃႈ ႁဵတ်းသင်လႄႈ ပေႃႈမႄႈၵူၼ်းမိူင်း ၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ဢမ်ႇမီးလွင်ႈလွတ်ႈၽေးၼႆႉၼေႃႈ ၵွပ်ႈဝႃႈ သိုၵ်းမၢၼ်ႈၶဝ်ၼႆႉၼေႃႈ ၶဝ်မႃးသိမ်းဢဝ်ဢႃႇၼႃႇဢေႃးၸႃႇ ပီႈၼွင်ႉၵူႈၸၢဝ်းၶိူဝ်းၼႆႉၼေႃႈ ၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၼႆႉၼေႃႈ မႃးၵေႃႈ ပီယၢဝ်းၶၢဝ်းႁိုင်တႄႉတႄႉၼႆႉၼေႃႈ တင်ႈတႄႇပၢၼ်ပူၵ်ႇၶျူၵ်ႉဢွင်ႇသၢၼ်းယဝ်ႉၼႆႉၼေႃႈ။ ဢၼ်ၼႆႉၶႃႈ တီႈပီႈၸၢႆးသၢႆမေႃးဝႃႈ ၼႆႉၶႃႈ လိၵ်ႈၶူဝ်မၢႆပၢင်လူင်ၼႆႉၵေႃႈ ၵႂႃႇၸွမ်းဢွင်ႇသၢၼ်းယဝ်ႉ ဢၼ်ဝႃႈၼၼ်ႉၶႃႈ။ ပဵၼ်မႃးၸိူင်ႉၼၼ်ၼႆႉၼေႃႈ။ ၵမ်းၼႆႉသမ်ႉမႃးထိုင်မႃးပၢၼ်လႂ်ၼႆႉၼေႃႈ ၵေႃႈထိုင်မႃးပၢၼ်လုၵ်ႈၶွင်ပူၵ်ႇၶျူၵ်ႉဢွင်ႇသၢၼ်း ၸိုဝ်ႈႁွင်ႉဝႃႈ ၼၢင်းဢွင်ႇသၢၼ်းသူႉၵျီႇၼႆႉၼေႃႈ။ ဢၼ်ၼႆႉၶႃႈ ပီႈၼွင်ႉတႆးႁဝ်းၶႃႈ လႆႈထုၵ်ႇပိူၼ်ႈပႅတ်ႉ ပိူၼ်ႈလႅၼ် ပိူၼ်ႈ ယွၵ်ႇပိူၼ်ႈၵဝ်ႇၼႆႉၼေႃႈ ပၢၼ်ၼိုင်ႈယဝ်ႉပၢၼ်ၼိုင်ႈၼႆႉၼေႃႈ။ ပၢၼ်မိူဝ်ႈၵွၼ်ႇၼၼ်ႉၼႆႉၵေႃႈ လႆႈထုၵ်ႇတၢင်း ပူႇၶျေႃႇဢွင်ႇသၢၼ်းၼႆႉၼေႃႈ တီႈဢၼ်ပဵၼ် ၽူႈၼမ်းသုင်သုတ်းၶွင်သိုၵ်းမၢၼ်ႈၶဝ်ၼႆႉၼေႃႈ မႃးပႅတ်ႉဢဝ်မိူင်းတႆးႁဝ်းၶႃႈ လႄႈ မိူင်းပီႈၼွင်ႉၸၢဝ်းၶိူဝ်း ယူႇၼႂ်းမိူင်းသၼ်လွႆၸိုင်ႈတႆးၼႆႉၼေႃႈ ဝႃႈ ပေႃးယူႇၵႂႃႇထိုင် 10 ပီယဝ်ႉၼေႃႈ တေပၼ်ဢွၵ်ႇ ယူႇမိူင်းၽႂ်မိူင်းမၼ်းၵေႃႈ ဢွၵ်ႇတူဝ်မႃးလႆႈၼႆႉၼေႃႈ ၸင်ႇဝႃႈ ယႅၵ်ႈတူဝ်ဢွၵ်ႇလႆႈၼႆႉၼေႃႈ။ ၵူၺ်းၵႃႈ ဢၼ်ၼႆႉၶႃႈ ၸဝ်ႈၾႃႉႁဝ်းၶႃႈ မိူဝ်ႈပၢၼ်ၼၼ်ႉၼႆႉၵေႃႈ ၸႂ်လီၼႆႉၼေႃႈ ၸႂ်လီသေလႄႈ ယုမ်ႇၵႂၢမ်းပိူၼ်ႈၼႆႉၼေႃႈ ၶႃႈယုမ်ႇပိူၼ်ႈငၢႆႈၶႃႈ။ ဢၼ်ၼႆႉ ဢမ်ႇၸႂ်ႈမႃးသေၼႄၼႆႉၼေႃႈ ၵူၺ်းၵႃႈ မႃးလၢတ်ႈမူၼ်ႉမႄးပၼ်ၵူၺ်းၼႆႉၼေႃႈ ၶႃႈ ယႃႇဝႆႉၸႂ်တၢင်း ယႃႇဝၢင်းၸႂ်ၵူၼ်းၶႃႈ ပီႈၼွင်ႉၽူႈပၼ်ႁႅင်း။ ၵွပ်ႈၼၼ်လႄႈၼႆႉ ႁဝ်းၶႃႈ ယႃႇပေယုမ်ႇပိူၼ်ႈငၢႆႈၶႃႈ။ တေဢဝ်ၼႆႉၵႂႃႇ ဝၼ်းတႃႇမိူဝ်းၼႃႈၼႆႉၼေႃႈ ပီႈၼွင်ႉတႆးႁဝ်းၶႃႈ ဢမ်ႇဝႃႈတေပဵၼ်လွင်ႈသင်ၼႆႉၼေႃႈ ႁဝ်းၶႃႈလူဝ်ႇထတ်းထွင်တူၺ်းလီလီၼႆႉ ဝႃႈပဵၼ်လွင်ႈတႄႉႁႃႉ ဢမ်ႇတႄႉႁႃႉၼႆႉၼေႃႈ။ ၵူၼ်းၵေႃႉလႂ်တေမႃးႁဵတ်းပၼ်ၽွၼ်းလီၼႆႉၼေႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ယူႇႁႃႉၼႆႉၼေႃႈ ဢမ်ႇၼၼ်ၵေႃႈ တေၶႂ်ႈမႃးယႃႉမႃးၵဝ်း မႃးပႅတ်ႉ မႃးလႅၼ်ၵူၺ်းႁႃႉၼႆႉ ႁဝ်းၶႃႈ ယႃႇပေယုမ်ႇပိူၼ်ႈငၢႆႈငၢႆႈၶႃႈ။ မိူၼ်ၼင်ႇမိူဝ်ႈၵွၼ်ႇပူၼ်ႉမႃးၼၼ်ႉၼႆႉ ႁဝ်းၶႃႈၵေႃႈ လႆႈႁူႉလႆႈႁၼ်ယူႇၼႆႉၼေႃႈ ၵွပ်ႈဝႃႈႁဝ်းၶႃႈယုမ်ႇပိူၼ်ႈငၢႆႈၼႆႉၼေႃႈ။ ၵွပ်ႈၼၼ်လႄႈၼႆႉ တေၼႆႉၵေႃႈ ဝၼ်းတႃႇမိူဝ်းၼႃႈၼႆႉ ၶႃႈႁဝ်းၸၢႆးၼုမ်ႇၼႆႉၵေႃႈ ၶႂ်ႈတိုၵ်းသွၼ်းၼႆႉၼေႃႈ ပီႈၼွင်ႉတႆးႁဝ်းၶႃႈ ဢမ်ႇဝႃႈယူႇၼႂ်းမိူင်းသၼ်လွႆၸိုင်ႈတႆး ဢမ်ႇဝႃႈယူႇၼႂ်းမိူင်းၸိုင်ႈထႆး ဢမ်ႇဝႃႈယူႇမိူင်းၶႄႇ ဢမ်ႇဝႃႈယူႇမိူင်းဢမေႇရိၵၢၼ်ႇ ဢမ်ႇဝႃႈယူႇဝႆႉမိူင်းလႂ်ၼႆႉၵေႃႈ ႁႂ်ႈမေႃႁၵ်ႉၵၼ်ၶႃႈ ႁႂ်ႈမေႃႁၵ်ႉၵၼ်သေလႄႈ ႁႂ်ႈမႃးႁူမ်ႈႁွမ်းၼႆႉၼေႃႈ ပဵၼ်ဢၼ်ၼိုင်ႈဢၼ်လဵဝ်ၵၼ်သေလႄႈ တေႃႇသူႈၵႂႃႇၸွမ်းၵၼ်ၶႃႈ။ ႁဝ်းၶႃႈ ထိုင်ၶၢဝ်းယၢမ်းယဝ်ႉၼႆႉၼေႃႈ တီႈပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ လူဝ်ႇလႆႈမႃးႁူမ်ႈႁွမ်းၵၼ်ၼႆႉၼေႃႈ။ သင်ႁဝ်းၶႃႈ ယူႇၵဝ်ယူႇမႂ်း မိူၼ်ၼင်ႇၵူႈဝၼ်းၼႆႉၼႆႉ မၼ်းၵေႃႈ ဢမ်ႇမီးသင်လီၶိုၼ်ႈမႃးၼႆႉၼေႃႈ။ တေႁႂ်ႈႁဝ်းၶႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆး တေယုပ်ႈယွမ်းၵႂႃႇတိၵ်းတိၵ်းၵူၺ်းၼႆႉၼေႃႈ။ သင်ႁဝ်းၶႃႈ ဢမ်ႇႁၼ်ၼႃႈၶဝ်ႈမႃးႁႃၵၼ်လႄႈ ဢမ်ႇၽွမ်ႉႁူမ်ႈၵၼ်ၼႆႉၼေႃႈ မႃးလႆႈပဵၼ် တပ်ႉသိုၵ်းၸိုင်ႈတႆးႁဝ်းၶႃႈ တင်းသၢမ်ၸုမ်းၵေႃႈလီၼႆႉၼေႃႈ မႃးပဵၼ်ပႃႇတီႇၵၢၼ်မိူင်းၶႃႈ တင်းသၢမ်ပႃႇတီႇၵေႃႈလီၼႆႉၼေႃႈ မႃးလႆႈပဵၼ် ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ၵေႃႈလီၼႆႉၼေႃႈ။ ဢၼ်ၼႆႉၶႃႈ ႁဝ်းၶႃႈလူဝ်ႇလႆႈႁၼ်ၼႃႈမႃးသေလႄႈ မႃးႁူမ်ႈမိုဝ်းၵၼ်ၼႆႉၼေႃႈ။ ဢေႃႈၶႃႈ တႃႇၶမ်ႈၶိုၼ်းၼႆႉၼႆႉၵေႃႈ လၢႆးၵၢၼ်ပုၵ်ႉတႆးတိုၼ်ႇ တေယွၼ်းၵိုတ်းလိုဝ်ႈဝႆႉၵွၼ်ႇၶႃႈ။ ၸင်ႇၵွႆႈမႃးႁူပ်ႉမႃးၺႃးၵၼ်ထႅင်ႈ ဝၼ်းၼႃႈၶႃႈ ပီႈၼွင်ႉၽူႈပၼ်ႁႅင်း မႂ်ႇသုင်ၶႃႈ။